မႂ်ႇသုင်ၶႃႈ ဝၼ်းမိူဝ်ႈၼႆႉၵေႃႈ မႃးထူပ်းၸွမ်းၶႃႈႁဝ်း သဵင်သိူဝ်သႅၼ်ထႅင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေမႃးလၢတ်ႈၼႄ လွင်ႈပိုၼ်ႉႁူႉပၢႆးႁၼ်ဢိတ်းဢွတ်း ဢၼ်ၵဵဝ်ႇၵပ်းလူၺ်ႈၸိုင်ႈမိူင်းႁူမ်ႈတုမ်ဢမေႇရိၵႃႇၼႆၶႃႈဢေႃႈ။ ၸိုင်ႈမိူင်းႁူမ်ႈတုမ်ဢမေႇရိၵႃႇၼႆႉ ပဵၼ်မိူင်းဢၼ်ၶိုၼ်ႈယႂ်ႇမႂ်ႇသုင်တႄႉတႄႉၵူၺ်းသေဢမ်ႇၵႃး ပဵၼ်မိူင်းဢၼ်မီးၶိူင်ႈၸႂ်ႉတၢင်းတိုဝ်း ၶိုတ်းၵၢပ်ႈၶိုတ်းပၢၼ်တႄႉတႄႉလႄႈ ပဵၼ်မိူင်းဢၼ်မီးဢမ်းၼၢတ်ႈယိင်ႈယႂ်ႇလိူဝ်သေပိူၼ်ႈ ၼႂ်းၵမ်ႇၽႃႇပဵၼ်ထီႉၼိုင်ႈၼၼ်ႉယဝ်ႉ။ ၸိုင်ႈမိူင်းႁူမ်ႈတုမ်ဢမေႇရိၵႃႇၼႆႉ ပဵၼ်မိူင်းတမ်ႇၼူတ်ႇၵမ်ႇၽႃႇၼႆၵေႃႈဝႃႈလႆႈယဝ်ႉ။ ယွၼ်ႉပိူဝ်ႈဝႃႈ မိူင်းႁူမ်ႈတုမ်ဢမေႇရိၵႃႇၼႆႉ ပဵၼ်မိူင်းဢၼ်ၶဝ်ႈၵႂႃႇၸွႆႈၵႅတ်ႇၶႄလုမ်းလႃးတူၺ်း ထိုင်ပၼ်လွင်ႈၽဵင်ႇပဵင်း ၼႂ်းၵမ်ႇၽႃႇလုမ်ႈၾႃႉႁဝ်းၼႆႉ ၼႆယူႇယဝ်ႉ။ ယွၼ်ႉပိူဝ်ႈဢီႈသင်လႄႈ ဢၼ်ႁဵတ်းႁႂ်ႈၸိုင်ႈမိူင်းႁူမ်ႈတုမ်ဢမေႇရိၵႃႇ ၸုၵ်းယူႇဢၼ်ထီႉၼိုင်ႈ လႆႈယိုၼ်းယၢဝ်းႁိုင်တၢၼ်ႇၼႆႉ ပေႃးဝႃႈၼႆၸိုင် ယွၼ်ႉပိူဝ်ႈဝႃႈ ၸိုင်ႈမိူင်းႁူမ်ႈတုမ်ဢမေႇရိၵႃႇၼႆႉ မီးဢဵၼ်ႁႅင်းတပ်ႉသိုၵ်းၵႅၼ်ႇၶႅင်ၶိုၵ်ႉတွၼ်း လႄႈ မီးၶိူင်ႈယိပ်းတၢင်းတိုဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ် တင်းၼမ်တင်းလၢႆၼၼ်ႉယူႇယဝ်ႉ။ ဝၼ်းမိူဝ်ႈၼႆႉ ႁဝ်းၶႃႈတေမႃးလၢတ်ႈၼႄ လွင်ႈၵႅၼ်ႇၶႅင်ၶိုၵ်ႉတွၼ်းၶွင်တပ်ႉၼမ်ႉ ႁိူဝ်းတၢင်ႇၶိူင်ႈမိၼ်တိုၵ်းၶွင်ၸိုင်ႈမိူင်းဢမေႇရိၵၢၼ်ႇ ဢိတ်းၼိုင်ႈၶႃႈၼေႃႈ။ ႁိူဝ်းတၢင်ႇၶိူင်ႈမိၼ်တိုၵ်း ၸိုင်ႈမိူင်းႁူမ်ႈတုမ်ဢမေႇရိၵႃႇၼႆႉ တေတူင်ႉၼိုင်ၵႂႃႇယူႇၼႂ်းၼႃႈၼမ်ႉပၢင်ႇလၢႆႇ ၸွတ်ႇတူဝ်ႈၵမ်ႇၽႃႇၼႆႉယူႇၶႃႈယဝ်ႉ။ ႁိူဝ်းတၢင်ႇၶိူင်ႈမိၼ်တိုၵ်းၼိုင်ႈလမ်းၼႆႉ တေမီးၶိူင်ႈမိၼ်တိုၵ်း ၵိုၵ်းၸွမ်းၼိူဝ်ႁိူဝ်းလမ်ၼမ်ႉလႄႈ မၼ်းသမ်ႉၶၢႆႉတီႈလႆႈသေ ႁဵတ်းႁႂ်ႈၵႂႃႇၸူးၸမ် ၽူႈၶဵၼ်ၼၼ်ႉလႆႈငၢႆႈငၢႆႈလႄႈ ၼႂ်းႁိူဝ်းတၢင်ႇၶိူင်ႈမိၼ်တိုၵ်းၼၼ်ႉ ၼိုင်ႈလမ်းၼႆႉ တေမီးၶိူင်ႈမိၼ်တိုၵ်းယူႇမွၵ်ႈ 60 လမ်းပၢႆၼႆၶႃႈယဝ်ႉ။ ၸိုင်ႈမိူင်းႁူမ်ႈတုမ်ဢမေႇရိၵႃႇၼႆႉ မီးတပ်ႉၼမ်ႉ ႁိူဝ်းတၢင်ႇၶိူင်ႈမိၼ်တိုၵ်း ဢၼ်ၸႂ်ႉတိုဝ်းပဵၼ်တၢင်းၵၢၼ်ယူႇ မီး 10 တပ်ႉၵွင်ဝႃႈၼႆၶႃႈဢေႃႈ။ ၼိုင်ႈတပ်ႉၵွင်ၶွင်တပ်ႉၼမ်ႉၸိုင်ႈမိူင်းႁူမ်ႈတုမ်ဢမေႇရိၵႃႇၼႆႉ တေမီးႁိူဝ်းတၢင်ႇၶိူင်ႈမိၼ်တိုၵ်းယူႇၼိုင်ႈလမ်း၊ မီးၶိူင်ႈမိၼ်တိုၵ်းယူႇၼိူဝ်မၼ်းမွၵ်ႈ 60 လမ်းလႄႈ မီးႁိူဝ်းဢွၼ်ႇဢၼ်မီးမၢၵ်ႇလူင် ပိူဝ်ႈတႃႇယူးၵႂႃႇၸူးၽူႈၶဵၼ်ၼၼ်ႉလႆႈ တင်းၼမ်တင်းလၢႆ ပၼ်ႇလဵပ်ႈ ၵိုၵ်းၸွမ်းယူႇၶႃႈယဝ်ႉ။ လိူဝ်ၼၼ်ႉဢမ်ႇၵႃး ယင်းပၢႆမီးပႃးႁိူဝ်းလမ်ၼမ်ႉ ၵိုၵ်းပႃးၸွမ်းၵွၼ်ႇၼႆၶႃႈယဝ်ႉ။ ၵွင်တပ်ႉႁိူဝ်းမၢႆ 7 ၼႆႉ ပဵၼ်ၵွင်တပ်ႉႁိူဝ်းတီႈယႂ်ႇလိူဝ်သေပိူၼ်ႈလႄႈ ပဵၼ်ၵွင်တပ်ႉႁိူဝ်းဢၼ်တူင်ႉၼိုင်ယူႇၼႂ်းၼႃႈၼမ်ႉပၢင်ႇလၢႆႇပႄႇသိၾိၵ်ႉလႄႈ တင်ႈထၢၼ်တဵမ်မၼ်ႈယူႇတီႈ ၵျူဝ်ႇသူး ၼႂ်းမိူင်းၸပၢၼ်ႇၼၼ်ႉယူႇၶႃႈယဝ်ႉ။ ယွၼ်ႉပိူဝ်ႈဝႃႈ ၸိုင်ႈမိူင်းႁူမ်ႈတုမ်ဢမေႇရိၵႃႇၼႆႉ ၶဝ်မီးတပ်ႉၼမ်ႉဢၼ်ၵႅၼ်ႇၶႅင်ၶိုၵ်ႉတွၼ်းလိူဝ်သေပိူၼ်ႈလႄႈ ႁဵတ်းႁႂ်ႈၶဝ်လႆႈၸုၵ်းယူႇဢၼ်ထီႉၼိုင်ႈ လႆႈႁိုင်ယၢဝ်းၼၢၼ်းၵႂႃႇတႄႉတႄႉယူႇၶႃႈယဝ်ႉ။ ၵမ်းၼႆႉ ႁဝ်းၶိုၼ်းမႃးတူၺ်းၶိုၼ်းၼႂ်းၵုၼ်ဢေးသျႃး ၸဵင်ႇၸၢၼ်းဝၼ်းတူၵ်းၼႆႉၽွင်ႈၶႃႈၼေႃႈ။ မိူင်းၶႄႇဢၼ်ၶႂ်ႈပဵၼ်မၢႆၼိုင်ႈၼၼ်ႉၵေႃႈ တေႃႈလဵဝ်ၶဝ်ၶူင်သၢင်ႈႁဵတ်းဢွၵ်ႇႁိူဝ်းတၢင်ႇၶိူင်ႈမိၼ်တိုၵ်း လႆႈယဝ်ႉလမ်းထီႉသွင် လႄႈ ၶဝ်ယင်းမီးယိူင်းဢၢၼ်းတႃႇၶူင်သၢင်ႈႁဵတ်းႁႂ်ႈလႆႈ ၼႂ်း 10 ပီတၢင်းၼႃႈၼၼ်ႉ ႁႂ်ႈလႆႈထိုင်ႁူၵ်းလမ်းၼႆၵွၼ်ႇၶႃႈယဝ်ႉ။ ပီႈၼွင်ႉႁဝ်းၶဝ်ၶႃႈ သင်ဝႃႈလႆႈၸႂ်တၢင်းႁူႉဢိတ်းဢွတ်းပိတ်းပွတ်းပေႃးၼႆၸိုင် ယႃႇပေလိုမ်း တဵၵ်းတိတ်းတၢမ်းလႄႈ တဵၵ်းသပ်ႉသၶရၢႆႉပၼ်ၶႃႈႁဝ်းသေၵမ်းၶႃႈ။ မႂ်ႇသုင်ၶႃႈ။